လိူဝ်ၼႆႉၼေႃႈ တေႁဵတ်း ဢႃႈ ဝၼ်းထီႉ 30 လိူၼ်ၼႆႉ တေႁဵတ်းၵျွင်းဢုပၵုတ်ႈ ဝၼ်းၼႃႇ ဢုပၵုတ်ႈ။ မၼ်းတိုၵ်ႉၽႃႇမႆႉဢႃႈ ၽႃႇမႆႉ ႁဵတ်းၵျွင်းဢုပၵုတ်ႈ ၵႃႈတီႈ ဝၼ်းဢိတ်းဝၼ်းဢွတ်းၼႃႇ မၼ်းလႆႈၶဝ်ႈ မိူဝ်ႈဝႃး လိတ်ႉမႆႉၼေႃႈ မိူဝ်ႈဝႃး လိတ်ႉမႆႉ မၼ်းလႆႈၶဝ်ႈၶူင်းဢႃႈ။ ဢေႃႈ သြႃႇလၢႆလၢႆ ႁဵတ်းတူၼ်ႈ ဢႃႈ ဝႃႈ ဢုပၵုတ်ႈဝႃႈ ဢုပၵုတ်ႈ လူဝ်ႇႁႃၶဝ်ႁႃလိၼ်ၼဵဝ်မႃးၼေႃႈ ပၼ်ဢဝ်လူး။ ၼႆႉ တေႁဵတ်းၵျွင်းၶႃႈၼႆႉၼေႃႈ ၵျွင်းဢုပၵုတ်ႈ ၵျွင်းဢုပၵုတ်ႈ တေလွႆးတႃႈတွၼ်း ဝၼ်းထီႉ 30 9 လိူၼ်။ ဝႆႉၼႃႇလူးၼႃႇ ႁႃး ၼႆႉ ၸုၵ်းပၼ်ႇၼၼ်ႉ ၸဝ်ႈဢုပၵုတ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆ။ သပိၼ်းယႂ်ႇယႂ်ႇၼေႃႈ ၸုၵ်းပၼ်ႇဢုပၵုတ်ႈၼၼ်ႉၼႃႇ။ မီး 60 ၵေႃႉ။ ဢၼ်ၼႆႉတႄႉ ပဵၼ်ႁူပ်ႉပဵၼ်ႁၢင်ႈမႃးထႅင်ႈ ၵျွင်းၼေႃႈ ၵျွင်းဢုပၵုတ်ႈ တိတ်းၸေးၼႆႉၼႃႇ။ ႁႃး ႁႃး ၶိုၼ်ႈလင်ၶႃးဢိတ်းဢွၼ်ႇ ႁၼ်ၶိုၼ်ႈဝႃႈ ယင်းၸွႆႈၵၼ်ၸႂ်ႉ။ လႄႈတႄႉ ႁဵတ်းႁၢင်ႈဢႃႈ ႁဵတ်းႁၢင်ႈဢႃႈ ၵျွင်းဢုပၵုတ်ႈလူင် ဢုပၵုတ်ႈ မီးလၢႆလၢႆဢုပၵုတ်ႈ ၵျွင်းဢုပၵုတ်ႈၼၼ်ႉၼႃႇ တႅင်ႇႁၢင်ႈတႅင်ႇၽၢင်ၵႂႃႇမႃးၼႃႇ။ ႁဵတ်းထႅင်ႈၵျွင်းဢၼ်ၼႆႉၼေႃႈ ႁဵတ်းသွင်ၵျွင်း ၵျွင်းဢုပၵုတ်ႈ ၵျွင်းလႆႈယဝ်ႉၶႃႈ ၵျွင်းလႆႈယဝ်ႉၶႃႈ။ ၼႆႉ ၸဝ်ႈဢုပၵုတ်ႈၶဝ် သီႇပႃးတၢႆဢမ်ႇထဝ်ႈ သီႇပႃးၼဝ်ႈဢမ်ႇတၢႆ သီႇပႃးတၢႆဢမ်ႇၼဝ်ႈ ဢုပၵုတ်ႈၶဝ်တေလွႆး ဢၼ်ၼႆႉထႅင်ႈပႃးၶႃႈၼႆႉ ထႅင်ႈသူင်ၶႃႈၼႆႉ တူၺ်းၵၢင်ဝၼ်း ဝၼ်း လိူၼ် 10 လွင်ႈ 1 ၶမ်ႈ တေလွႆးၼမ်ႉၵူၵ်း လိူၼ် 10 လွင်ႈ 1 ၶမ်ႈ လွႆးၼမ်ႉၶႃႈၼႃႇ ပွႆႇလွႆးတင်းၵျွင်းတင်း ၸဝ်ႈဢုပၵုတ်ႈၶႃႈၼႃႇ ၵႂႃႇၸွမ်းၵၼ်လႆႈၶႃႈ မၼ်းၵေႃႈၺႃးၵၼ်ပုၼ်ႉလႆႈၶႃႈၼေႃႈ။ လိူၼ် 10 လွင်ႈ 1 ၶမ်ႈ တီႈဝတ်ႉမႄႈဢၢႆးလူင် တီႈၵႂႃႇလွႆးတီႈၸၢတ်ႈတွၼ်းၶႃႈ။ သြႃႇလိူင်ၶဵဝ်လႅင် သြႃႇ။